မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ယိၼ်းလီႁပ်ႉတွၼ်ႈၶဝ်ႈသူႇၸွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉ တေပႃးပီႈၼွင်ႉၶဝ်ၵႂႃႇတူၺ်း ဢၼ်ၼႆႉၶႃႈၼေႃႈ ၶလိပ်ႉၼႆႉၶႃႈၼေႃႈ ၶလိပ်ႉ လွင်ႈလီႁၵ်ႉ လွင်ႈၼႃႈႁၵ်ႉၶွင်သတ်းလဵင်ႉၼႆႉၶႃႈၼေႃႈ။ ဢၼ်ၼႆႉၸွမ်းၵၼ်ၶႃႈၼေႃႈ ဝႃႈမၼ်းတေလီႁၵ်ႉၼႃႈႁၵ်ႉမွၵ်ႈၵႃႈႁိုဝ်ၼႆႉၶႃႈၼေႃႈ။ ဢဝ် ဢၼ်ၼႆႉလဵၼ်ႈၼမ်ႉ ၽူႈ ဢဝ် ဢူၺ်း ၼႃႈႁၵ်ႉ ဢူၺ်း ၼႃႈႁၵ်ႉ ၼႆႉ ၶဝ်ၼႆႉၼေႃႈ လုၵ်ႈလဵၼ်ႈ ဢူၺ်း ၺႃးၵမ်းၶႂ်ႈၼွၼ်း ႁႃႉ ဢူဝ်ႈ မႃးလၵ်ႉၵဝ်းၵၼ်ၵႃႈၼႆႉ ဢူဝ်ႈ ၸိမ်းတူၺ်း ၸိမ်းတူၺ်း ဢီႈၼႆႉၵေႃႈ လူမ်ႉဢႃႈ မၼ်းပဵၼ်ဢီႈသင်ၼႆၼေႃႈ တေဝႃႈၼႆၼေႃႈ။ ၼိုင်ႈတူၺ်း ၼိုင်ႈပႅၵ်ႇတႃ တီႈတူၺ်း လၢႆဝၼ်းၼႃႇ ဢမ်ႇလႆႈသၢၵ်ႈ။ ဢူဝ်ႈ ဢူဝ်ႈ ၼႆႉမၼ်းပဵၼ်ၶႃႈ ၼႆႉ တိုၵ်ႉၼွၼ်းလပ်းယူႇၵၼ်ၼေႃႈ။ ဝႅၼ်ႇ ဢူဝ်ႈ ယူႇဝႃႈတီႈဝႅၼ်ႇၵႆၼႃႇၼႃႇ။ ဢေႃႈ ဢၼ်ၼႆႉႁဵတ်းမေႃႈလိၼ်ၶၢႆတီႈမိူင်းၵိုင်ၶႃႈၼႆႉ။ မေႃႈလိၼ်မိူင်းၵိုင်ၼေႃႈၶႃႈ။ ဢူဝ်ႈ ပဵၼ်သင်ဢႃႈ ႁဝ်းသမ်ႉမႃးလႆႈယူႇၼႂ်းၵၢင်ၼႆႉၼႆႉ။ ဢူဝ်ႈ ၵႆႉတေႃႇၵၼ်ယႂ်ႇယႂ်ႇ မၼ်းဢဝ်လီၼႃႇ။ ဢူဝ်ႈ ၼႆႉတိုၵ်ႉၵိူတ်ႇဝႆႉၶႃႈၼေႃႈ။ ၶႃႈၵိူတ်ႇဝႆႉၶႃႈ ယုမ်ႇတႃၼႃႇ မႂ်ႇမိုၼ်း။ ဢေႃႈ ၵိၼ်မၼ်း ဢေႃႈ ဢၢႆမၼ်းမိူၼ်ဝႆႉ မေႃၵွင်ႈလူး ဢမ်ႇလၢတ်ႈၵေႃႈ တၢင်းၼွၼ်းၵေႃႈၼွၼ်း တၢင်းၼွၼ်းၵေႃႈၼွၼ်းၽင်ၼမ်ႉၼေႃႈ။ ဢေႃႈ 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 ၽိုၵ်းလႃႈ ၽိုၵ်းဢီႈသင်ဝႆႉၵေႃႈမူႇ ထိုင်ၼွၼ်း ၺႃးၸဝ်ႈႁႃၸဵပ်းဢႃႈၼႃႇ။ ယင်းၵေႃႈယင်းယိုင်ႈ ဢေႃႈ ဢဝ်ထုင်ႉၺႃးမိူဝ်ႈၵႂႃႇၶဝ်ႈႁွင်ႈၼမ်ႉဢႃႈၼႃႇ။ ၽႂ်လူၼွၼ်းၼင်ႇၵူၼ်းၼေႃႈ ဝႃႈသၵ်းသႃလႆႈ။ ဢူဝ်ႈ ပဵၼ်တၢင်းလဵၼ်ႈႁႂ်ႈၵူၼ်းၼၼ်ႉ ပဵၼ်တွၼ်ႈတႃႇၵူၼ်းသူၵူႈလွင်ႈဢဝ်ဝႃႈၼႆ။ ဢေႃႈ ပဵၼ်မႃ မိူၼ်တုၵ်ႉၵတႃႇလီလီဝႃႈ။ ဢူဝ်ႈ ဢူဝ်ႈ ယူႇဝႃႈႁႅင်း ဢူဝ်ႈ ဢီႈသင်ဝႃႈ။ ဢူဝ်ႈ ၶၢဝ်းလိူၼ်ႁႃႈၼႆႉ ႁဵတ်းႁွတ်ႈၵႂႃႇၵူႈမဵဝ်းၼေႃႈ။ ၵေႃႈတူၺ်းဝႃႈၼႃႇ မၢၵ်ႇပွင်ႇလူမ်ႉၵေႃႈ ၼၵ်းဝႃႈၼၵ်း မၼ်းပေႉယူႇ။ ဢေႃႈ မၼ်းၸပ်း မိူဝ်ႈတိုၵ်ႉၶႅပ်းတိၼ် ပဵၼ်ပွင်ႇတၢင်းသုတ်း။ ဢူဝ်ႈ ဢူဝ်ႈ ၼႃႇလီႇ ႁဵတ်းႁွတ်ႈႁဝ်းၵႂႃႇၵူႈမဵဝ်းၼႆႉ။ ဢူဝ်ႈ ဢူဝ်ႈ ယၢမ်ႈလဵၼ်ႈၼႃႇ မႄႈပွၵ်ႈၼႆႉ။ ဢူဝ်ႈ ဢူဝ်ႈ မူၺ်ႇၸၢႆးတၵ်ႉၵီႈ။ ဢၼ်ၼႆႉ ၶိူင်ႈပိင်ႈၶဝ်ႈမုၼ်း ယၢမ်ႈဢႃႈ ယိပ်းဝႆႉၼႃႈပၼ်ႇၵၼ်ၵေႃႈ ၶိုင်ႈၼႆဝႃႈၼႆၼေႃႈ။ ဢူဝ်ႈ ႁႃတၢင်းဢွၵ်ႇငမ်းလဵဝ်။ တၢင်းပိူၼ်ႈၶိုၼ်ႈ ႁဝ်းသမ်ႉလူင်း၊ တၢင်းပိူၼ်ႈလူင်း ႁဝ်းသမ်ႉၶိုၼ်ႈၼူၼ်ႉၼႃႇ။ ယင်းမၼ်းထိုင်ဢၢႆႈပွၵ်ႈၼႆႉ ဢၢႆႈၼႆႉၵေႃႈ။ ဢဝ် ဢဝ် ဢူၺ်း မိူၼ်တုၵ်ႉၵတႃႇဝႃႈၼေႃႈ။ တၢင်းသွၼ်ၵေႃႈ သွၼ်ၼႆႉၼႆႉ မႂ်းမေႃႁဵတ်းတႄႉၼႆ။ ဢေႃႈ ႁဵတ်းၼၼ်လႆႈဢေႈ။ ပူၼ်ႉမႃး မိူင်းႁဝ်းတေဢမ်ႇလႆႈယူႇၼႆ။ ၽိုၵ်းမႃးပဵၼ်ယၢင်ႇလီ။ ၽိဝ်း လဵၼ်ႈၸွမ်းဢိတ်းၼႆ ပေႃးၼၼ်ၵေႃႈ ဢူဝ်း လဵၼ်ႈၸွမ်းတီႈၼေႃႈ။ ဢဝ် ဢီႈၵၼ်ၼွၼ်းယူႇၼၼ်ႉၼႃႇ။ ဢူဝ်း တိုၵ်ႉၼွၼ်းၽၢၼ်ႇလႆႈၶိုၼ်ႈၸၼ်ႉၸဵတ်း။ တၢင်းၼူၼ်းၼေႃႈ ဢမ်ႇလၢတ်ႈၵေႃႈ တႆးႁူႉယူႇ၊ ဢမ်ႇလၢတ်ႈၵေႃႈ မႅဝ်းႁူႉယူႇ။ ဢူဝ်း ဢူဝ်း ၵေႃႉၶိုၼ်ႈၵႂႃႇတီႈဢေႃႈ။ လူမ်ႈ ပဵၼ်လူမ်းလႄႈ သီမႃးလၢႆဝၼ်းယဝ်ႉယူဝ်ႉ။ ဢူၺ်း ႁမ်ႉဢဝ်ႁၢင်ၵႂႃႇၼၼ်ႉ ဢူဝ်း ႁမ်ႉၶႂ်ႈမိူၼ်ဝႆႉၼေႃႈ။ တူၺ်းတႃၼၼ်ႉၵၼ်ၼေႃႈ။ ဢူဝ်း တီႈလဵၼ်ႈၵဵမ်းသူၼႆႉၼေႃႈ။ ဢူဝ်း ဢူဝ်း တူဝ်ယႂ်ႇၵႂႃႇပေႉၵိၼ်တူဝ်လဵၵ်ႉ။ တူၺ်းလူး လႆႈပေႉၵိၼ်ပိူၼ်ႈဝႆႉၼၼ်ႉၼေႃႈ။ ပွႆႇၵေႃႈ တူဝ်ယႂ်ႇမၢၵ်ႈၵႂႃႇၼႆႉ။ ဢူဝ်း ဢဝ်ပႃၵိၼ်ဢိတ်း မိူဝ်ႈၼႆႉ ဢမ်ႇလႆႈၵိၼ်ၶဝ်ႈၼႆ။ တီႈ ဢဝ်ပႃၵိၼ် တႃႇၵိၼ်ၶဝ်ႈၼႆဝႃႈၼႆ။ ဢူဝ်း မႅဝ်းသၢဝ် ဢိူဝ်ႈ ၼၼ်ႉၼႆႉ ဢၼ်ၼၼ်ႉ ၸွၵ်းၵူၼ်းဝႆႉၼၼ်ႉၼႆႉ။ ဢဝ် ၸိူင်ႉၼႆ လူဝ်ႇႁၢႆႉၼႃႇၶႃႈၼေႃႈ။ ပႄႉၼႆႉ ပိူၼ်ႈႁွင်ႉၼၼ်ႉၼႃႇ။ ဢူဝ်း မၼ်းပေႃးမေႃယွၵ်ႇမႃးၼႆၼႆႉဝႃႈၼႃႇ။ ဢိူဝ်ႈ မၼ်းတွင်ႈမိူၼ်ၼႆၼႆႉဝႃႈၼႆၼေႃႈ။ ဢိူဝ်ႈ ၼႆႉဝႃႈ။ မၼ်းၵေႃႈၼႃႈႁၵ်ႉၼေႃႈ။ ပေႃးမိူၼ်ၼႆ လႆႈၶႂ်ႈလဵင်ႉ။ ဢူဝ်း မီးသူၵူၺ်းဢႃႈမေႃ။ ဢိူဝ်ႈ ၼႆႉ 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 ငၢႆႈငၢႆႈၵူၺ်းၼႆႉ။ ႁဝ်းၼႆႉပဵၼ်တီႈလဵၼ်ႈၵဵမ်းသူၵူၺ်းဢႃႈမႃးၼႆႉ။ မၼ်းၵေႃႈတၢင်ႇပဵၼ်လုၵ်ႈတႄႉ ၵိၼ်ၵေႃႈဢမ်ႇလႆႈၼႆဝႃႈၼႆ။ ၼႃႈႁၵ်ႉဝႆႉၼႆႉ ႁူသမ်ႉပဵၼ်ၼႃႈၵၢပ်ႇ မႃဝၢၼ်ဝၢၼ် မႃးသႂ်ႇၼႃႈၵၢပ်ႇမႅဝ်းၵၼ်ဢေႃႈ မေႃႈၼႆႉ။ ဢူဝ်း ၼွၼ်းလပ်း ဢူဝ်း ဢူဝ်း ႁၼ်သိူဝ်ႈဝႃႈ ႁဵတ်းႁွတ်ႈၵၼ်ၼုင်ႈၵႂႃႇၼႆႉ။ ထုၵ်ႇမူၼ်း လုၵ်ႉဢႃႈ လၢႆမူင်းလၢႆယၢမ်းဝႃႈၼႆ ပႆႇလုၵ်ႉၼႆၼႆႉ လုၵ်ႉဢႃႈ လုၵ်ႉ။ လုၵ်ႉ လုၵ်ႉ လုၵ်ႉ။ ဢူဝ်း ဢူဝ်း လိုၼ်းပႆ ၵူတ်ႉၵႂႃႇၵူတ်ႉမႃး တၢင်ႇႁဵတ်းမႃးႁဵတ်းၵၼ်ၼႆႉ ဢဝ်ၵိၼ်ယႃႈၵိၼ်ၼၼ်ႉလႄႈ။ ယၢမ်ႈမႃးၼႆႉ ပေႃးႁဵတ်းၸိူင်ႉၼႆ ယူႇမႃးႁိုင်ၼႃႇၼႆႉ။ တူၺ်း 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 မၢပ်ႇ ဢူဝ်ႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သုတ်းမွၵ်ႈၼႆႉယဝ်ႉၶႃႈၼေႃႈ။ ၽႂ်ၵျိူၵ်ႈ လွင်ႈၼႃႈလီႁၵ်ႉ လီႁၵ်ႉၸိူင်ႉၼႆၵေႃႈ ပႂ်ႉတူၺ်းထႅင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မွၵ်ႈၼႆႉၵွၼ်ႇၶႃႈၼေႃႈ။ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းၽွင်ႈၶႃႈၼေႃႈ။ ယႃႇလိုမ်းၶႃႈ မႂ်ႇသုင်ၶႃႈၼေႃႈ။